ၵၢၼ်ယူႇသဝ်း ၵၢၼ်ၵူၼ်းႁဝ်း ၵူႈလွင်ႈလွင်ႈၶႃႈၼေႃႈ။ ၵူၺ်းၵႃႈ ၶႃႈမႃးလၢတ်ႈမိူဝ်ႈၼႆႉတႄႉ ၶႃႈတေလၢတ်ႈၵႂႃႇၵမ်းလဵဝ်ၶႃႈ။ လွင်ႈဢၼ်ႁဝ်းၶႃႈလႆႈယိၼ်း ပီႈၼွင်ႉၶဝ် ၶၢဝ်ႇငၢဝ်းလိုဝ်းလင် လွင်ႈၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ ၸုမ်းပူဝ်ႇမူၼ်း သႅင်ၵႅဝ်ႈ မႃးႁူမ်ႈႁွမ်း ပီႈၼွင်ႉၶူဝ်းၶဵဝ်ဝၢၼ်ႈႁႆး ဝႃႈၼၼ် ပီႈၼွင်ႉတႆးႁဝ်းၶဝ် ဢွၼ်ၵၼ် ပဵၼ်ဢၼ်ႁၼ်လီ ၸႂ်တိုၼ်ႇတဵၼ်ႈ ဢွၼ်ၵၼ်ဢွၵ်ႇၶၢဝ်ႇ ဢွၼ်ၵၼ်လၢႆႉသူတ်ႉ ဢွၼ်ၵၼ်ထၢႆႇၶလိပ်ႉဝီႇတီႇဢူဝ်ႇ တၢင်ႇလူင်း တင်းၼမ်တင်းလၢႆၶႃႈၼေႃႈ။ ၶႃႈၵေႃႈလႆႈႁၼ်ၸိူင်ႉၼႆၵေႃႈ တေမႃးတွင်ႈတၵ်ႉပၼ်တၢင်းႁၼ်ထိုင်ၵႂႃႇ တီႈဢၼ်ဝူၼ်ႉလႆႈ တီႈဢၼ်ၶႂ်ႈလၢတ်ႈၼၼ်ႉၶႃႈၼႃႇၼေႃႈ။ တၢင်းႁၼ်ထိုင်ၼႆႉၶႃႈၼႃႇ မၼ်းမိူၼ်ၵၼ် တၢင်းႁၼ်ထိုင်ၼႆႉၶႃႈၼေႃႈ။ တၢင်းႁၼ်ထိုင်ၽႂ် တၢင်းႁၼ်ထိုင်မၼ်းၶႃႈၼေႃႈ။ တၢင်းယိူင်းဢၢၼ်းၵေႃႈ ပဵၼ်တၢင်းယိူင်းဢၢၼ်းၽႂ် တၢင်းယိူင်းဢၢၼ်းမၼ်းၶႃႈၼႃႇၼေႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ မၼ်းတေဢမ်ႇမိူၼ်ၵၼ်။ ၵူၺ်းၵႃႈ ဢၼ်ၶႃႈတေမႃးလၢတ်ႈတႄႉ ၶႃႈဝႃႈ ပေႃးပဵၼ်ၸုမ်းတႆးႁဝ်းၶႃႈ ႁူမ်ႈႁွမ်းၵၼ် ၶႃႈႁၼ်လီ။ ဢမ်ႇဝႃႈ ပူႇၸႂ်ႉၸိတ်ႉ ၸုမ်းၸဵတ်း ပၢင်ႇလႅင်းသႂ် ႁူမ်ႈၵၼ်ၵေႃႈလီၶႃႈၼေႃႈ။ ဢမ်ႇဝႃႈ မိူင်းလႃး လွႆတႆးလႅင်း ႁူမ်ႈၵၼ်ၵေႃႈလီ။ ဢမ်ႇဝႃႈ ဝၢၼ်ႈႁႆး လႄႈ ပူႇၸႂ်ႉၸိတ်ႉ ၵူႈၽၢႆႇၵူႈတၢင်း မႃးႁူမ်ႈဝၢၼ်ႈႁႆးၵေႃႈလီၶႃႈၼေႃႈ။ ပေႃးႁူမ်ႈၵၼ်သေလႄႈ မီးဢဵၼ်ႁႅင်းယႂ်ႇ တႃႇတေၵႅတ်ႇၶႄ ပေႃႈမႄႈၵူၼ်းမိူင်းႁဝ်းၶႃႈ တႃႇတေၵႅတ်ႇၶႄ လွင်ႈဢၼ် ပေႃႇလသီႇ လၵ်းၼမ်း တၢင်းယိူင်းဢၢၼ်း တႃႇမိူင်းတႆးႁဝ်းၶႃႈ တင်းသဵင်ႈၼၼ်ႉ ပဵၼ်ဢၼ်ႁၼ်လီၶႃႈ။ ၵူၺ်းၵႃႈ တႃႇႁူမ်ႈၵၼ်သေလႄႈ သမ်ႉတေၶိုၼ်းမႃးၽဵဝ်ႈၶိုၼ်း ၸိူဝ်ႉၶိူဝ်းၶႃႈၼႆတႄႉ ယုမ်ႇယမ်ဝႃႈ တေဢမ်ႇမီးတႆးၵေႃႉလႂ် တေငိူဝ်ႈဢေႃႈၶႃႈၼေႃႈ။ ငိူဝ်ႈႁႅင်းလႄႈ ၵႃႈပူၼ်ႉမႃး သမ်ႉတိုၵ်ႉမႃးယိုဝ်းၵၼ် မၢင်ၵၼ်လႃႇ ၼႆ ၵမ်ႈၽွင်ႈၵေႃႈ တေလႆႈလၢတ်ႈၸိူဝ်းၼႆႉပႃးဢွၵ်ႇမႃးၶႃႈၼေႃႈ။ ၵူၺ်းၵႃႈ ဢၼ်မၢင်ၵၼ် ဢၼ်ႁၢမ်ႈၵၼ်ၼၼ်ႉတႄႉ ၶႃႈယုမ်ႇယမ်ဝႃႈ မၢင်ၸိူဝ်ႉမၢင်လွင်ႈ ထုၵ်ႇၺႃးၵဵမ်းပိူၼ်ႈ ထုၵ်ႇၺႃးလွၵ်းပိူၼ်ႈလႄႈ ၵႃႈလႆႈတေႃႇသူႈ မိူၼ်ၼင်ႇပိူၼ်ႈဝႃႈ ပေႃးၶိူဝ်းပီႈၼွင်ႉဢမ်ႇႁၢမ်ႈၵၼ် ဢၼ်ၶိူဝ်းၶႂ်ႈလႆႈၶႂ်ႈပဵၼ် ဢၼ်ၼႆႉဢၼ်ၼႃႈ ႁဝ်းတေဢမ်ႇမႅင်ႇ ႁဝ်းတေဢမ်ႇပၼ် တေၸၢင်ႈပဵၼ် လွင်ႈဢၼ်ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆလႄႈ လွင်ႈတၢင်းၸိူဝ်းၼၼ်ႉတႄႉ ႁဝ်းပဵၼ်လွင်ႈလၢမ်းၶၢတ်ႈၵူၺ်း။ လွင်ႈဢၼ် လွင်ႈတႄႉဝႃႈ ႁူမ်ႈၵၼ် ႁွမ်းၵၼ်ၼၼ်ႉတႄႉ ပဵၼ်လွင်ႈတႄႉၶႃႈၼေႃႈ။ ၵူၺ်းၵႃႈ ၵူၼ်းမိူင်းၶႃႈ ဢၼ်လႆႈဢွၵ်ႇမႃး သႄႉလႄႉသႄႉသွမ်း ၵေႃႈပဵၼ်လွင်ႈတႃႇမူၼ်ႉမႄးၵူၺ်းၶႃႈ ဢၼ်လွင်ႈသႄႉၼႄးၸိူဝ်းၼႆႉၶႃႈၼႃႇ။ ပေႃးဢမ်ႇမေႃထွမ်ႇၵေႃႈ ဢေႃႈ ပိူၼ်ႈသႄႉဢဝ်ၼႄးၼႆ လီၽိတ်းၸႂ်ၼႃႇ လီၶႂ်ႈၵႂႃႇဝႃႈၼၼ်ဝႃႈၼႆ လီၶႂ်ႈႁၢႆႉတၢႆႁၢမ်းတၢႆၼၼ်ႉတႄႉ မၼ်းပဵၼ်လွင်ႈယုပ်ႈယွမ်းႁဝ်းၶႃႈၵူၺ်း။ လွင်ႈဢၼ်ပိူၼ်ႈသႄႉၼႄးၼႆႉ ပိူၼ်ႈပၼ်တၢင်းၶိုၼ်ႈယႂ်ႇလၢႆလၢႆၶႃႈၼေႃႈ။ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်ႁိူၼ်း ဢမ်ႇဝႃႈၵၢၼ်သုၼ်ႇတူဝ် ပေႃးပိူၼ်ႈသႄႉၼႄးႁဝ်းၼႆ မၼ်းပဵၼ်တႃႇမူၼ်ႉမႄးတူဝ်ႁဝ်းၸႂ်ႁဝ်းၶႃႈၵူႈၵေႃႉၵူၺ်း။ ယႃႇဝႃႈပိူၼ်ႈၶႃႈလႃႈ ထတ်းသၢင်ဢဝ်ၼႂ်းသုၼ်ႇတူဝ်ႁဝ်းၵႂႃႇ ၵေႃႈတေႁူႉလီၵမ်းသိုဝ်ႈ။ လၢတ်ႈလွင်ႈငၢႆႈငၢႆႈမၼ်း ပိူၼ်ႈသႄႉၼႄး ႁဝ်းဝႃႈပဵၼ်ၵူၼ်း ပိူၼ်ႈသႄႉၼႄးဝၢင်း ႁဝ်းဝႃႈႁဝ်းၼႆႉဢမ်ႇလႆႈလွင်ႈၼႆၶႃႈၼေႃႈ။ ဢၢႆႈၼၼ်ႉမၼ်းလႆႈလွင်ႈ ဢၢႆႈၼၼ်ႉပဵၼ်ၶီႈသႄႉၶီႈၼႄး ၶီႈပိူၼ်ႈဝႃႈၼၼ်ႉၼႆ။ တီႈဢၼ်ပဵၼ်ၶီႈသႄႉၶီႈၼႄးပိူၼ်ႈဝႃႈၼၼ်ႉ ႁဝ်းတေၶတ်းၸႂ် ပိူၼ်ႈဝႃႈဝၼ်းမိူဝ်ႈၼႆႉ ပိူၼ်ႈဝႃႈႁဝ်းလိူၼ်ၼႆႉ ပိူၼ်ႈဝႃႈႁဝ်းပီၼႆႉ ၵႃႈပေႉၶိုၼ်းၶႂ်ႈဝႃႈ ဝႃႈပၼ်ပိူၼ်ႈဝႃႈႁေၵွၼ်ႇ။ ဝၼ်းတၢင်းၼႃႈၼၼ်ႉ ႁဝ်းမီးပဝ်ႉမၢႆဝႆႉၸိူင်ႉႁိုဝ် မီးတၢင်းယိူင်းဢၢၼ်းဝႆႉၸိူင်ႉႁိုဝ် ႁဝ်းတေဢွၵ်ႇမႃးၽေႃႇၼမ်ႉၼႄတူဝ် လွင်ႈဢၼ်တီႈပိူၼ်ႈသႄႉဝၼ်းမိူဝ်ႈၼႆႉ ႁႂ်ႈပိူၼ်ႈပဵၼ်တီႈဢၼ်ပိူၼ်ႈယုၵ်ႉယွင်ႈဝၼ်းတၢင်းၼႃႈၼၼ်ႉၶႃႈၼႃႇ။ ၼႆႉပဵၼ်လွင်ႈတၢင်းၶတ်းၸႂ်ၶႃႈ။ လုၵ်ႉတီႈဢၼ်ပိူၼ်ႈသႄႉၼႄးမႃးသေ လႆႈၶိုၼ်းမူၼ်ႉမႄးတူဝ်ၸဝ်ႈၸဝ်ႈၵဝ်ႇ ၽဝၸဝ်ႈၵဝ်ႇ ဢၼ်ႁဵတ်းၽိတ်းပိူင်ၸိူဝ်းၼၼ်ႉ ပဵၼ်လွင်ႈလီၶႃႈလူး ပီႈၼွင်ႉၶဝ်။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင် ပီႈၼွင်ႉၶူဝ်းၶဵဝ်ဝႃႈ ပီႈၼွင်ႉၶူဝ်းလၢႆးဝႃႈ ဢၼ်ပဵၼ်ၶူဝ်းသၢင်ႇၵႅဝ်ႈၶႃႈၼေႃႈ ဢၼ်ပဵၼ်ၶူဝ်းၼၼ်ႉတႄႉ ပဵၼ်တီႈဢၼ်ၽၢႆႇၼွၵ်ႈမၼ်းၵူၺ်းၶႃႈ ၼုင်ႈသေလႄႈ ၸပ်းသႂ်ႇတူဝ်ၵူၺ်းၶႃႈ။ သင်ၸိူဝ်ႉဝႃႈ လွၼ်ႈပႅတ်ႈယဝ်ႉၼႆၵေႃႈ ၵႂႃႇသႂ်ႇၶူဝ်းၶႅင်ၵေႃႈလႆႈၶႃႈၼေႃႈ ၵူၼ်းႁဝ်းၶႃႈၼႆႉ။ မၼ်းၵဵဝ်ႇၶွင်ႈလွင်ႈတီႈဝႃႈၶႃႈ ၵဝ်သႂ်ႇၶူဝ်းၶဵဝ်ၼႆႉ ပိူၼ်ႈလႃႇၶူဝ်းၶဵဝ်ပႃးၵဝ်ၵေႃႉယူႇၼႆႉ ၵဝ်သႂ်ႇၶူဝ်းလၢႆး ပိူၼ်ႈလႃႇၶူဝ်းလၢႆးၼႆႉ ပႃးၵဝ်ၵေႃႉယူႇၼႆႉ ယႃႇပေႁႂ်ႈလႆႈဝႃႈၸိူင်ႉၼၼ်ၶႃႈၼေႃႈ။ ပိူၼ်ႈၶႂ်ႈဝႃႈသင်ဝႃႈၶႃႈ ဢၼ်ပိူၼ်ႈလွင်ႈပိူၼ်ႈတီႈဝႃႈၼၼ်ႉလႄႈ သူပ်းၵူၼ်းၼႆႉ မၼ်းၵေႃႈဢမ်ႇႁူမ်ႈၵၼ်သေလႄႈလၢတ်ႈၶႃႈၼႃႇ။ ၵၢင်ၸႂ်ၵူၼ်းၼႆႉၵေႃႈ မၼ်းဢမ်ႇႁူမ်ႈၵၼ်သေလႄႈယူႇၶႃႈလူး။ သူပ်းၵူၼ်းၼႆႉ မၼ်းဢမ်ႇႁူမ်ႈၵၼ်လၢတ်ႈ၊ ၸႂ်ၵူၼ်းၼႆႉၵေႃႈ မၼ်းဢမ်ႇႁူမ်ႈၵၼ်သေလႄႈထူၺ်ႈၵၼ်ၼေႃႈ။ မၢၵ်ႇႁူဝ်ၸႂ်ၵေႃႉလုၵ်ႈလုၵ်ႈၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈတူၺ်း ငဝ်းလၢႆးၸိူဝ်းၼႆႉၵေႃႈ ပေႃးဢမ်ႇမီးလွင်ႈတဵၵ်းတဵင် ဢမ်ႇမီးလွင်ႈလုၵ်ႉၽိုၼ်ႉၵၼ်ၼေႃႈ၊ ပေႃးဢမ်ႇမီးလွင်ႈပိူၼ်ႈၶႂ်ႈမိပ်ႇႁဝ်း ၶႂ်ႈႁၢမ်ႈႁဝ်းၼႆၵေႃႈ လွင်ႈတႃႇႁဝ်းတေၶႂ်ႈၽွမ်ႉႁူမ်ႈၵၼ်ၵေႃႈ မၼ်းဢမ်ႇမီး။ ယွၼ်ႉပိူဝ်ႈၼႆလႄႈ ပိူၼ်ႈၵေႃႈႁိပ်ႇမႃးတၢင်းၼႆႉ ပိူၼ်ႈၵေႃႈႁိပ်ႇမႃးတၢင်းၼႆႉ ပိူၼ်ႈမၢင်မႃးတၢင်းၼႆႉ ပိူၼ်ႈမၢင်မႃးတၢင်းၼႃႈသေလႄႈ ႁဝ်းႁႃးမႃးႁူမ်ႈၵၼ်ၼႆႉ လီၶႃႈ။ ပေႃးပိူၼ်ႈဢမ်ႇတဵၵ်းတဵင်ႁဝ်း သဵၼ်ႈၼႆႉႁဝ်းၼႆႉ ႁဝ်းဢမ်ႇမီးၼမ်ႉၸႂ် ၶႂ်ႈႁူမ်ႈၵၼ် ၶႂ်ႈႁွမ်းၵၼ် ၶႂ်ႈပူၵ်းပွင်ၵၼ်ၶႃႈၼႃႇ။ ယဝ်ႉၵေႃႈ ငဝ်းလၢႆးဝၢၼ်ႈမိူင်းၶႃႈ ဝၼ်းမိူဝ်ႈၼႆႉ တူၵ်းတႅမ်ႇမႃးမွၵ်ႈၵႃႈႁိုဝ် ပိူၼ်ႈၶႂ်ႈထႅၵ်ႇ ၶႂ်ႈယႃႉ ၶႂ်ႈၵဝ်းၽႅၼ်ႇလိၼ်မိူင်းႁဝ်းၵႃႈႁိုဝ်ၼႆၵေႃႈ ဢွၼ်ၵၼ်ႁူႉႁၼ်ၸႅင်ႈလႅင်းမႃး သိုပ်ႇပိူဝ်ႈသိုပ်ႇမႃးၼေႃႈၶႃႈ။ လွင်ႈၽႃႇသႃႇၵႂၢမ်းလၢတ်ႈၸိူဝ်းၼႆႉၵေႃႈ မၼ်းယုပ်ႈယွမ်းမႃးမွၵ်ႈၵႃႈႁိုဝ်၊ ဢၼ်ပဵၼ်တႆးသေလႄႈ ဢမ်ႇၶႂ်ႈလၢတ်ႈၵႂၢမ်းတႆးၼႆႉ မၼ်းမီးၼမ်မွၵ်ႈၵႃႈႁိုဝ်၊ ဢၼ်ပဵၼ်တႆးသေလႄႈ ဢမ်ႇၶႂ်ႈတႅမ်ႈလိၵ်ႈတႆးၼႆႉ မီးၼမ်မႃးၵႃႈႁိုဝ်၊ ဢၼ်ပဵၼ်တႆးသေလႄႈ ဢမ်ႇၶႂ်ႈလၢတ်ႈလွင်ႈၸိူဝ်ႉၶိူဝ်းတႆးၼႆႉ ၼမ်မႃးၵႃႈႁိုဝ်ၼႆၵေႃႈ ပဵၼ်လွင်ႈၸႅင်ႈလႅင်းၽၢႆႇ ၽူႈပွင်ၵၢၼ်ဝၢၼ်ႈမိူင်းၶႃႈတင်းသဵင်ႈၶႃႈ။ ဢၼ်ဝႃႈႁဝ်းၼႆႉ ႁဵတ်းတႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း တႃႇဝၼ်းမိူဝ်းၼႃႈ တႃႇၶိုၼ်ႈယႂ်ႇမႂ်ႇသုင် ႁဝ်းၶႂ်ႈႁဵတ်းၼၼ်ႉ ဢမ်ႇႁဵတ်းမႃးတႃႇတူၵ်းတႅမ်ႇ ဢမ်ႇႁဵတ်းမႃးတႃႇပိူၼ်ႈမႃးပေႉၵိၼ် ဢမ်ႇႁဵတ်းမႃးတႃႇႁႂ်ႈပိူၼ်ႈမႃးလူလၢႆၽႅၼ်ႇလိၼ်ၸိူဝ်ႉၶိူဝ်းႁဝ်းၼႆႉ ဢမ်ႇႁဵတ်းမႃးတႃႇၸိူဝ်းၼႆႉၶႃႈလူး။ ဢၼ်ႁဵတ်းတပ်ႉသိုၵ်းမႃးၵေႃႈယဝ်ႉ ဢၼ်ႁဵတ်းၽၢႆႇပႃႇတီႇမႃးၵေႃႈယဝ်ႉ ဢၼ်ပဵၼ်ႁဵတ်းပဵၼ်ၵူၼ်းလူင် တႃႇပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းၶဝ်တင်းသဵင်ႈၼႆႉ ဢမ်ႇဝႃႈၽၢႆႇႁွင်ႇၽၢႆႇၸၢၼ်း ဢမ်ႇဝႃႈၽၢႆႇတူၵ်းၽၢႆႇဢွၵ်ႇ ၽူႈဢွၼ်ႁူဝ်ၵေႃႉလႂ်ၵေႃႈ မႃးလၢတ်ႈမွၵ်ႇၼႄ ပေႃႈမႄႈၵူၼ်းမိူင်းဝႃႈ ႁဝ်းၼႆႉႁဵတ်းတႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း။ ပေႃးတူၵ်းလူင်းမႃးၼႂ်းၼႃႈႁိူၼ်းသူၵေႃႈ လုၵ်ႈလၢင်းသူၼႆႉ တူၵ်းမႃးၼႂ်းၼႃႈႁိူၼ်းသူၼႆႉ တႃႇႁၢပ်ႇၵၢၼ်ၸိူဝ်ႉၸၢတ်ႈဢေႃႈ တႃႇႁၢပ်ႇၵၢၼ်ဝၢၼ်ႈမိူင်းဢေႃႈ ၼႆဢမ်ႇၸႂ်ႈၶႃႈ။ ပေႃးဝႃႈတူၵ်းမႃးၼႂ်းၼႃႈႁိူၼ်းသေလႄႈ ပၢႆႈၼႆႉ သူၼႆႉ ပၢႆႈပုၼ်ႈၽွၼ်းဢေႃႈ ပၢႆႈၵၢၼ်ၸိူဝ်ႉၸၢတ်ႈဢေႃႈ ပၢႆႈၵၢၼ်တႃႇပူၵ်းပွင်ဝၢၼ်ႈမိူင်းၼႆ ဝႃႈၼႆႁင်းၵၼ် ဢမ်ႇၸႂ်ႈၶႃႈလႃႈ။ ပေႃးဝႃႈတူၵ်းမႃးၵၢၼ်တႃႇဝၢၼ်ႈမိူင်းၼႆၵေႃႈ ၵူၼ်းၵူႈၵေႃႉဢၼ်ဝႃႈပဵၼ်ၽၢႆႇသိုၵ်းၼႆၵေႃႈ ပဵၼ်တႃႇပူၵ်းပွင် တႃႇတေၵႅတ်ႇၶႄၵူၼ်းမိူင်းလဵဝ်ၶႃႈၼၼ်ႉ။ ဢမ်ႇတႃႇၵႅတ်ႇၶႄၽႂ် ဢမ်ႇၸႂ်ႈတႃႇၵႅတ်ႇၶႄ မူႇၼၼ်ႉ မူႇလႂ်ၸုမ်းလႂ်ၶႃႈ။ ပဵၼ်တႃႇတေၵႅတ်ႇၶႄဝၢၼ်ႈမိူင်းၶႃႈ ၸိူဝ်ႉၶိူဝ်းၶဝ်တင်းသဵင်ႈ။ ဢမ်ႇၸႂ်ႈဝႃႈမီးသိုၵ်းမႃး ဢဝ်တေ ၵမ်မၢင်ပႅတ်ႈ ၸၢဝ်းၶိူဝ်းၼင်ႇၵၼ် မၢင်ၵၼ်ၶိုၼ်းဢေႃႈၼႆ။ ပေႃးႁဵတ်းၸိူင်ႉၼႆတႄႉ မၼ်းၵွႆပဵၼ်ၵွႆဢေႃႈၶႃႈ။ လွႆမႃးမၢင်တႆး တႆးမႃးမၢင်လွႆၼႆၵေႃႈ ၵွႆမူတ်းဢေႃႈၶႃႈ။ ၽူႈၶဵၼ်လိူၵ်ႈတဵမ်ၼႂ်းမိူင်းတႆးႁဝ်း ၸင်ႇပေႃးၶဵၼ်တီႈၵၼ်ၼႆႉ မၼ်းဢွင်ႇ ယွၼ်ႉပိူဝ်ႈၼႆလႄႈ ပဵၼ်တီႈဢၼ်ႁူမ်ႈၵၼ်ဝၼ်းမိူဝ်ႈၼႆႉ လႆႈယိၼ်းၶၢဝ်ႇဢၼ်ၼႆႉပေႃႇမႃးၼႆၵေႃႈ ၼႂ်းႁူဝ်ၸႂ်ၶႃႈၼႆႉ လီမႃးလွင်ႈၼိုင်ႈၶႃႈ။ ၵမ်းၼႆႉ ၶူဝ်းၶဵဝ် ၶႂ်ႈႁူမ်ႈဝႃႉၵေႃႈလီ ၶႂ်ႈႁူမ်ႈလွႆၵေႃႈလီ ၶႂ်ႈႁူမ်ႈၽႂ်လႂ်ၵေႃႈႁူမ်ႈ ၵူၺ်းၵႃႈ ႁဝ်းႁူမ်ႈပိူၼ်ႈၼၼ်ႉ ႁႂ်ႈပိူၼ်ႈမႃးတူၺ်းထိုင်ၸိူဝ်ႉၶိူဝ်းႁဝ်းၶႃႈ။ ဢမ်ႇၸႂ်ႈဝႃႈ ႁဝ်းၵႂႃႇႁူမ်ႈၵၼ်သေလႄႈ ၶိုၼ်းမႃးယႃႉၶိုၼ်းၸိူဝ်ႉႁဝ်းၶိူဝ်းႁဝ်းၼင်ႇၵၼ်ၶိုၼ်းၼႆ မၼ်းလီၶႃႈ။ ႁူမ်ႈၵၼ်သေလႄႈ မႃးပူၵ်းပွင်ၵၼ်၊ ႁူမ်ႈၵၼ်သေလႄႈ ပၼ်တၢင်းႁၼ်ထိုင်ၵၼ်၊ ႁူမ်ႈၵၼ်သေလႄႈ ႁႂ်ႈမီးတီႈၸႂ်ဢုၼ်ႇ၊ ႁူမ်ႈၵၼ်သေလႄႈ ၵႅတ်ႇၶႄ ပေႃႈမႄႈၵူၼ်းမိူင်း မီးလွင်ႈသၢၵ်ႈသႃႇလူမ်ၸႂ်၊ ဢၼ်လႂ်ဢမ်ႇၶႅမ်ႉလႅပ်ႈၵေႃႈ ၶႅမ်ႉလႅပ်ႈမႃး၊ ဢၼ်လႂ်ပႆႇၶိုၵ်ႉၵေႃႈ ၶိုၵ်ႉမႃး၊ ဢၼ်လႂ်ပႆႇလီတူၺ်းၵေႃႈ လီတူၺ်းမႃးၼႆ၊ ဢၼ်လႂ်ပိူၼ်ႈတီႈယၢမ်ႈသႄႉၼႄးမႃးသေလႄႈ ပိူၼ်ႈယုၵ်ႉယွင်ႈမႃးၼႆ ဢၼ်ၼႆႉလီၶႃႈ ၸိူင်ႉၼႆ။ ပေႃးဝႃႈႁူမ်ႈၵၼ်သေလႄႈ ဢမ်ႇလီၼႆၵေႃႈ တႅၵ်ႇၵႂႃႇ၊ ပေႃးႁူမ်ႈၵၼ်သေလႄႈ ဢမ်ႇလီ ယၢႆႈၵႂႃႇ၊ မၼ်းပဵၼ်မႃး တွၼ်ႈသွၼ်ႈတွၼ်ႈတႃႇ ၸိူဝ်ႉၶိူဝ်းႁဝ်းၶႃႈ တပ်ႉသိုၵ်းၶႃႈ တင်းၼမ်တင်းလၢႆႁဝ်းၶႃႈ။ ပၢၼ် MTA ပၢၼ်ၸဝ်ႈၶုၼ်သႃႇ ၸဝ်ႈၵွၼ်းၸိူၵ်ႈ ၸဝ်ႈၵွၼ်းၸိူင်း ဢဝ်ၸိူင်ႉၼႆၶႃႈၼေႃႈ။ ၸဝ်ႈႁၢင်ႈလၢႆလၢႆ ဢမ်ႇႁူႉ ဢၼ်ၶဝ်ႁူမ်ႈၵၼ်သေလႄႈ ၵေႃႇတင်ႈႁူဝ်မိူင်းၼႆႉၶႃႈၼေႃႈ။ မိူဝ်ႈၼၼ်ႉ ၶႃႈတိုၵ်ႉၵေႃႉလဵၵ်ႉ ၶႃႈယင်းပႆႇႁူႉသင် ၶႃႈယင်းပႆႇႁူႉၶီႈၵႆႇၼမ်ႉမၢၵ်ႇဢီႈသင်ၶႃႈ မိူဝ်ႈၼၼ်ႉ။ ဢၼ်လႂ်ပဵၼ်ၼမ်ႉမၢၵ်ႇ ဢၼ်လႂ်ပဵၼ်ၶီႈၵႆႇ ဢမ်ႇႁူႉလီလီၶႃႈ မိူဝ်ႈၼၼ်ႉ။ ယွၼ်ႉပိူဝ်ႈဝႃႈ ႁူမ်ႈၵၼ်မႃးသေလႄႈ ဢမ်ႇလီၵၼ်၊ ႁူမ်ႈၵၼ်မႃးသေလႄႈ တၢင်းယိူင်းဢၢၼ်း ပဝ်ႉမၢႆ ဢမ်ႇမိူၼ်ၵၼ်သေလႄႈ တႅၵ်ႇၵၼ်ၶႃႈၼၼ်ႉ။ ပေႃးတႅၵ်ႇၵၼ်ၵေႃႈ ပဵၼ်ႁိုဝ်ၶႃႈလႃႇ၊ ၵူၼ်ႇပင်းဢႃႈ။ ပေႃးၵူၼ်ႇပင်း ၵမ်ႈၽွင်ႈၵေႃႈ ႁၼ်လီၶုၼ်သႃႇ၊ ၵမ်ႈၽွင်ႈ ႁၼ်လီၸဝ်ႈၵၼ်းယွတ်ႈၶႃႈၼေႃႈ။ ႁဵတ်းၼႆၶႃႈ။ မၢင်မႃး ၸဝ်ႈၶုၼ်သႃႇၵေႃႈ ဢမ်ႇၵႂႃႇလၢႆးလႂ်လႆႈ၊ ၸဝ်ႈၵၼ်းယွတ်ႈၵေႃႈ ဢမ်ႇၵႂႃႇလၢႆးလႂ်လႆႈၶႃႈ။ ႁူမ်ႈၵၼ်သေ တေတႅၵ်ႇၵၼ်ၼႆၶႃႈၼႃႈ။ တီႈဢၼ်တႅၵ်ႇၵၼ် တီႈဢၼ်ၸတ်းၵၼ်ၼၼ်ႉ ႁႂ်ႈၵႄႈလိတ်ႈၵၼ်လႆႈ၊ ႁႂ်ႈႁူမ်ႈၵၼ်သေလႄႈ ၶိုၼ်းမူၼ်ႉမႄးၵႄႈၶႆ ပၵ်းပိူင်ဢၼ်ႁဵတ်းမႃး ဢမ်ႇတႅတ်ႈတေႃး ဢမ်ႇၸိုဝ်ႈၸႂ်ႈၼၼ်ႉ လူဝ်ႇမႄးၸိူဝ်းၼၼ်ႉၶႃႈ။ ႁႂ်ႈၸႂ်ႈၸိူဝ်းၼၼ်ႉၶႃႈၼႃႈ။ ပေႃးဝႃႈတူၺ်းလၢႆးသၢင်ႈ ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်မႃးၼႆ တႅၵ်ႇၵၼ်ၵႂႃႇၼႆၵေႃႈ ပဵၼ်လွင်ႈယုပ်ႈယွမ်း ၵူၼ်ႇပင်းလူႉသုမ်း ၸဵမ်ၵွင်ႈၵၢင်ႇလၢၵ်ႈၼၢၵ်ႈ ဝၢင်းပၼ်မႃးၼႆႉ ဢမ်ႇႁူႉဝႃႈ ၵႃးလၢႆလမ်းၵၼ်ၼေႃႈ တီႈတၢင်ႇၵႂႃႇၼၼ်ႉ ၶိုင်ႈၵွင်ႈၶိုင်ႈၵၢင်ႇ ႁဝ်းၶႃႈလႆႈႁၼ်ၼႂ်းၶလိပ်ႉဝီႇတီႇဢူဝ်ႇ ၸိူင်ႉၼၼ်ၼေႃႈ။ မၼ်းပဵၼ်ၸိူင်ႉၼႆ။ ပေႃးမၼ်းပဵၼ်ၸိူင်ႉၼႆၼႆႉ ပဵၼ်လွင်ႈယုပ်ႈယွမ်းၶႃႈ။ ႁူမ်ႈၵၼ်သေလႄႈ တႅၵ်ႇၼႆၵေႃႈ ပဵၼ်လွင်ႈလူႉယႂ်ႇသုမ်းၼမ်တႄႉတႄႉ။ ႁဝ်းဢမ်ႇပႆႇႁူမ်ႈၵၼ်သေလႄႈ ႁဝ်းၸင်းၵၼ် ဢီးဢွတ်းဢီးဢီၼႆတႄႉ မၼ်းပႆႇလႆႈဝႃႈ လူႉၵႂႃႇတႄႉတႄႉ သုမ်းၵႂႃႇတႄႉတႄႉၶႃႈ။ ႁဝ်းဢမ်ႇပႆႇႁူမ်ႈၵၼ်ၶႃႈၼႃႈ၊ ပႆႇပွင်ႇၸႂ်ၼိူဝ်ၵၼ်ၶႃႈၼႃႈ မၢင်ပွၵ်ႈမၢင်လႂ်။ မိူဝ်ႈႁဝ်းၵေႃႉလဵၵ်ႉ ႁဝ်းပဵၼ်ပီႈၼွင်ႉၵၼ်ၼႆ ႁဝ်းယၢမ်ႈၽိတ်းၵၼ်ၼႃႇၶႃႈၼေႃႈ။ ၵမ်းပီႈၼွင်ႉ ပီႈမၢင်ၼွင်ႉ ၼွင်ႉမၢင်ပီႈၼႆ ၵမ်ႈပႃႈၼမ် ၼွင်ႉၼႆႉ တေၵႆႉမၢင်ပီႈၼႃႇၼေႃႈ။ ၼွင်ႉၼႆႉ ပႆႇမီးတၢင်းဝူၼ်ႉၼေႃႈ၊ ပီႈၼႆႉ ၶၢမ်ႇယွမ်း ၶၢမ်ႇသုမ်း ၶၢမ်ႇထွႆပၼ်။ ဢၼ်မၼ်းၶႂ်ႈၵိၼ်ၼႆၵေႃႈ ပီႈၶၢမ်ႇဢိုပ်းသေလႄႈ ပၼ်ၼွင်ႉၵိၼ်ၼႆ ၵမ်ႈပႃႈၼမ်ၶႃႈၼေႃႈ။ ၼႆႉပဵၼ်ၵၢၼ်လုၵ်ႈဢွၼ်ႇ ၽိတ်းၵၼ်။ ပေႃးယႂ်ႇမႃး ၼွင်ႉၵေႃႈယႂ်ႇမႃး ပီႈၵေႃႈယႂ်ႇမႃး မီးတၢင်းႁူႉတၢင်းႁၼ် သိုဝ်ႈၽႂ်သိုဝ်ႈမၼ်း မၢင်ၵၼ်လႄႈ ၶိူဝ်းၼႆႉၵေႃႈ ၽႂ်မၢင်ၶႃႈ ၽႂ်ငိုဝ်ႉ လႃႇၵၼ်ၼႆႉ ၶိူဝ်းပီႈၼွင်ႉၼႆႉၵေႃႈ ၽႂ်လႃႇၵၼ်ၶႃႈ ဢမ်ႇလႃႇၵၼ်ၶႃႈ မႃးယႂ်ႇမႃး။ ၼႆၵေႃႈ တူဝ်ၼၼ်ႉၶႃႈၼေႃႈ။ တပ်ႉသိုၵ်းၶဝ်ၶႃႈ လၢႆၽၢႆႇလၢႆတၢင်း ႁႂ်ႈမၼ်း ပေႃးမၼ်းယႂ်ႇမႃးၼႆၵေႃႈ လီၸႂ်မၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈတႄႉၶႃႈလႃႈ။ ဢဵၼ်ႁႅင်းၶူဝ်းၶဵဝ်ၵေႃႈမီးၼမ် ဢဵၼ်ႁႅင်းၶူဝ်းလၢႆးမီးၼမ် ဢဵၼ်ႁႅင်းမိူင်းလႃးမီးၼမ် ဢဵၼ်ႁႅင်းပူႇၸွႆႈၸိတ်ႉ ပူႇၸွႆႈၸွတ်ႈ ဢၼ်ႁဵတ်းယူႇၸိူင်ႉၼၼ်ၵေႃႈ မီးၼမ်ၶိုၼ်ႈမႃးၼႆ ပေႃးမႃးႁူမ်ႈၵၼ်ၶႃႈလူး ပဵၼ်ဢဵၼ်ႁႅင်းယႂ်ႇ မိူၼ်ၼမ်ႉပၢင်ၼမ်ႉၶူင်းၶႃႈ မိူၼ်ၼင်ႇၶိင်ႇၽူၼ် ၶၢဝ်းၽူၼ် ၼမ်ႉလုၵ်ႈၼမ်ႉၼွင်းၼၼ်ႉၶႃႈ။ ပေႃးမႃးႁူမ်ႈၵၼ်ၶႃႈၼႃႇ ၼမ်ႉပၢင်ၼွင်းၼၼ်ႉ ယွၼ်ႉပိူဝ်ႈဝႃႈ ၼမ်ႉၵူႈႁူၺ်ႈ ၼမ်ႉၵူႈၵႄႈ ၼမ်ႉၵူႈမႄႈၵူႈသၢႆ မႃးႁူမ်ႈၵၼ်လႄႈ မၼ်းၼွင်းမၼ်းယႂ်ႇၶႃႈ ၼမ်ႉပၢင်ၼၼ်ႉ။ မၼ်းၸႂ်ႈလႄႈဝႃႈ မၼ်းမီးႁွင်ႈလဵဝ်သေလႄႈ ယႂ်ႇမႃးၵူၺ်းၶႃႈၼေႃႈ။ ႁဝ်းၶႃႈဝူၼ်ႉတူၺ်းၸိူဝ်ႉၶိူဝ်းၶႃႈၵေႃႈ လူဝ်ႇလႆႈပဵၼ်ၼၼ်ၶႃႈ။ ပေႃးထိုင်ၶိင်ႇၶၢဝ်းယၢမ်း မိူၼ်ၸိူင်ႉဝၼ်းလိူၼ် 6 လိူၼ် 7 ၽူၼ်လူင်တူၵ်းမႃးၼႆၵေႃႈ ႁႂ်ႈမၼ်းမႃးၵူႈႁူၺ်ႈ ႁႂ်ႈမၼ်းၵူႈႁွင်ႈ ႁႂ်ႈမၼ်းလွင်ႈမႃးၵူႈသၢႆ ႁႂ်ႈမႃးပဵၼ်ၵႄႈမႄႈၼမ်ႉဢၼ်လဵဝ်သေလႄႈ ယိုင်ႈယႂ်ႇ ႁႂ်ႈၵႂႃႇဢၼ်လႂ်ၵေႃႈ ႁႂ်ႈမၼ်းပေႃးဢမ်ႇမီးဢၼ်ႁဵတ်းၵၼ်ၼၼ်ႉၶႃႈၼႃႇ။ မိူၼ်ၼင်ႇၼမ်ႉပၢင်ႁႄႉဝႆႉတူၺ်းၶႃႈလႄႈ ပေႃးဝႃႈၶၢဝ်းၼွင်းမႃး ဢဝ်ႁၢင်ႈႁႄႉၵေႃႈ မၼ်းၶၢမ်ႇလႆႈၶႃႈ။ တေပဵၼ်ၼမ်ႉလုပ်ႈၼမ်ႉၼွင်း ၼမ်ႉထွင်ႈလူၵ်ႈလူင်ၵႂႃႇလဵဝ်ဢႃႈ။ ႁႄႉဝႆႉသေတႃႉၼႆၵေႃႈ မၼ်းၵေႃႈတိုၵ်းၵၼ်ၼၼ်ႉၵေႃႈ တေတၢပ်ႇၵႂႃႇၵူႈတၢင်းဢႃႈၼေႃႈ၊ မၼ်းတေတီႈလႆႈၶူင်ႈ တီႈလႆႈယၢၼ်းၵႂႃႇလဵဝ်ၶႃႈ။ တေပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင် လွင်ႈၵၢၼ်တူင်ႉၼိုင် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵူႈၸိူဝ်ႉၸိူဝ်ႉၼၼ်ႉ ပေႃးႁူမ်ႈၵၼ်သေလႄႈ ပဵၼ်ၽွၼ်းလီယိုၼ်းယၢဝ်း ၶၢဝ်းတၢင်းၼႃႈၼၼ်ႉၵႄႈၶႃႈ။ ၵမ်ႈၽွင်ႈၵေႃႈဝႃႈ ၶဝ်ၵေႃႈပဵၼ်ၸုမ်းလဵဝ်ၵၼ်ႁေလႄႈ တႅၵ်ႇၵၼ်ၵႂႃႇၵေႃႈ ၵႂႃႇယူႇၽႂ်ယူႇမၼ်းၵေႃႈ ဢိင်ၵဝ်ႇ ၵႂႃႇပူၼ်ႉမႃး ပဵၼ်ၸုမ်းလဵဝ်ၵၼ်သေလႄႈ မႃးႁူမ်ႈၵၼ် မၼ်းၵေႃႈလၢၵ်ႇလၢႆးၵႃႈႁိုဝ်ၼႆၶႃႈဝႃႈ။ ၵေႃႈမႅၼ်ႈၶွင်ၶဝ်ၼေႃႈ ပေႃးလၢၵ်ႇလၢႆးၵႃႈႁိုဝ်တႄႉတႄႉ တႆးႁဝ်းၶႃႈ ၼင်ႇၵၼ်ႁူမ်ႈၵၼ်ၼႆႉ မၼ်းပဵၼ်လၢၵ်ႇလၢႆးၵႃႈႁိုဝ်တႄႉတႄႉၶႃႈၼေႃႈ။ မၼ်းၵေႃႈပဵၼ်သၽႃႇဝၶႃႈလူး။ တႆးႁဝ်းၶႃႈ ၼင်ႇၵၼ်ဢမ်ႇႁူမ်ႈၵၼ်ၼႆ တေႁူမ်ႈၽႂ်ၶႃႈ။ တႆးႁဝ်းၶႃႈၼင်ႇ တႆးႁဝ်းၶႃႈ သမ်ႉမႃးၵႂႃႇႁဵတ်းပူႇၸွႆႈၸိတ်ႉလႄႈ မၼ်းၸႂ်ႉၵႂႃႇတၢင်းၼႆႉ ၸႂ်ႉၵႂႃႇတၢင်းၼၼ်ႉၼႆၵေႃႈ ႁဝ်းတေလႆႈပဵၼ်ၼႅဝ်းၼႃႈပိူၼ်ႈတဵဝ်းဢႃႈ။ ဝႆႉၼႅဝ်းၼႃႈၵေႃႈ ပိူၼ်ႈၸႂ်ႉမႃးမၢင်တႆးၶိုၼ်းၼႆၵေႃႈ တေလႆႈၵႂႃႇၼႅဝ်းၼႃႈသေလႄႈ ႁဝ်းၶႃႈ တႆးၼင်ႇၵၼ် ပတ်ႉႁူဝ်ၵၼ်တၢႆၶိုၼ်းၼၼ်ႉၶႃႈၼႃႇ။ မိူဝ်ႈပိူၼ်ႈပႆႇၸီႉသၢႆႉၸီႉၵႃၼၼ်ႉ ႁဝ်းၶႃႈမႃးႁူမ်ႈၵၼ်ဝႆးဝႆးၼႆႉ လီတီႈသုတ်းယဝ်ႉၶႃႈ။ ပူႇၸွႆႈၸိတ်ႉႁဝ်းၶႃႈ လၢႆၽၢႆႇလၢႆတၢင်း သဵင်ႈဝႃႈၶႃႈၼေႃႈ။ လီတီႈသုတ်းၶႃႈ။ ပေႃးတူၺ်းငဝ်းလၢႆးတိုဝ်ႉတၢင်းမၼ်း ပေႃးၶႂ်ႈၶႅမ်ႉလႅပ်ႈဝၼ်းတၢင်းၼႃႈၼႆၵေႃႈ ယုမ်ႇယမ်ဝႃႈ ၵၢပ်ႈပၢၼ်ထႅၵ်ႉၼူဝ်ႇလူဝ်ႇၵျီႇ ၵမ်ႈၽွင်ႈ ၵၢပ်ႈပၢၼ်ၾဵတ်ႉပုၵ်ႉ ၵၢပ်ႈပၢၼ်ယူႇထုပ်ႉ ၵၢပ်ႈပၢၼ် IT ၼႆႉ ယုမ်ႇယမ်ဝႃႈ ဢမ်ႇဝႃႈၽူႈယႂ်ႇၵူၼ်းလူင်လႄႈ လုၵ်ႈၼွင်ႉပွင်ပၢႆ တေလႅတ်းသဵဝ်ႈ သိုပ်ႇပေႃးသိုပ်ႇမၼ်း တင်းမူတ်းတင်းသဵင်ႈယူႇၶႃႈၼေႃႈ။ ဢေႃႈၶႃႈ မႂ်ႇသုင် မွၵ်ႈၵႃႈၼႆႉၶႃႈ လၢတ်ႈၼမ်ၵူႈၽိတ်းၼမ်ၶႃႈၼေႃႈ။ လွင်ႈလၢတ်ႈၸိူဝ်းၼႆႉတႄႉ ဢမ်ႇလႆႈသဵပ်ႇၼႆၼႆႉ ၸိူင်ႉႁိုဝ်ၶႃႈၼေႃႈ။ လၢတ်ႈလွင်ႈႁႂ်ႈပဵၼ်လွင်ႈလီ ဝၼ်းၼၢင်းၼႃႈၶႃႈ။ မႂ်ႇသုင်ၶႃႈ။